မႂ်ႇသုင်ၶႃႈ ပွၵ်ႈၼႆႉ ၶႃႈတေမႃးလၢတ်ႈလွင်ႈလဵၼ်းလုၵ်ႈၼႆႉၶႃႈၼႃႈ။ လဵၼ်းလုၵ်ႈၼႆႉၵေႃႈ တေပဵၼ်လဵၼ်း သူဝ်ႇၼီႇ 70-200 f/2.8 ၶႃႈၼႃႈ။ တေပဵၼ်ၸိူင်ႉႁိုဝ်လၢႆလၢႆၼႆ ႁဝ်းဢွၼ်ၵၼ်ၵႂႃႇတူၺ်းၸွမ်းၵၼ်ၶႃႈၼႃႈ။ ဢွၼ်တၢင်းသုတ်း ႁဝ်းမႃးတူၺ်းၶေႃႈမုၼ်းၽၢႆႇၼႂ်းလဵၼ်းလုၵ်ႈၼႆႉၵွၼ်ႇၶႃႈၼႃႈ။ ၶႃႈတေလၢတ်ႈၸွမ်းၼင်ႇၶႃႈႁူႉၵူၺ်းၶႃႈၼႃႈ၊ ၸွမ်းၼင်ႇၶႃႈႁႃၶေႃႈမုၼ်းမႃးၶႃႈၼႃႈ။ လဵၼ်းလုၵ်ႈၼႆႉ မၼ်းတေပဵၼ်လဵၼ်းၸႃႉ ဢေႃႇတူဝ်ႇၾူဝ်းၵတ်ႉၶႃႈၼႃႈ။ လွင်ႈဢေႃႇတူဝ်ႇၾူဝ်းၵတ်ႉမၼ်း ၸိုဝ်ႈမေႃႇတိူဝ်ႇမၼ်းတေပဵၼ် Supersonic Wave Motor System ၼႆၶႃႈၼႃႈ။ မၼ်းတေပဵၼ်ၸိုဝ်ႈမၼ်းၸိူင်ႉၼၼ်ၶႃႈၼႃႈ။ မၼ်းတေပဵၼ်လွင်ႈ ၶိူင်ႈၸၢၵ်ႈသွင်ဢၼ်မႃးၸွႆႈႁဵတ်းၵၢၼ်မၼ်း ၼင်ႇႁိုဝ် ဢေႃႇတူဝ်ႇၾူဝ်းၵတ်ႉမၼ်းတေလႆႈဝႆးၼၼ်ႉၶႃႈၼႃႈ။ ယွၼ်ႉၼၼ် ပေႃးဝႃႈႁဝ်းၸႂ်ႉၼႆႉ ယဝ်ႉၵေႃႈၸႂ်ႉၸွမ်းၵွင်ႈထၢႆႇသူဝ်ႇၼီႇ ဝႃႈၸိူင်ႉၼႆ ပေႃးၼႆ လွင်ႈဢေႃႇတူဝ်ႇၾူဝ်းၵတ်ႉမၼ်းၵေႃႈ တေလႆႈဝႃႈဝႆးၼၼ်ႉၶႃႈၼႃႈ။ ၵမ်းၼႆႉ ပေႃးဝႃႈမႃးထႅင်ႈလွင်ႈမၢၼ်ႇတၢင်းၼႂ်းမၼ်း ဝႃႈၸိူင်ႉၼႆ ၶဝ်တေမီးၸိုဝ်ႈဝႆႉဝႃႈ ၼႃႇၼူဝ်ႇ AR ၶူဝ်းတိင်း ၼႆၶႃႈၼႃႈ။ ၼႃႇၼူဝ်ႇ ၶူဝ်းတိင်း ဝႃႈၸိူင်ႉၼႆ မၼ်းတေၸွႆႈလွင်ႈ ပေႃးဝႃႈႁဝ်းထၢႆႇၶႅပ်းႁၢင်ႈ ဝႃႈၸိူင်ႉၼႆ မၼ်းတေလူတ်းယွမ်းပၼ်လွင်ႈၵူတ်ႉဝႃႈ ၾလႄး ဝႃႈၸိူင်ႉၼႆၶႃႈၼႃႈ။ ပွင်ႇဝႃႈသင်လႃႇ ပေႃးဝႃႈၼႆ ပေႃးဝႃႈႁဝ်းထၢႆႇၶႅပ်းႁၢင်ႈ ၸူးမဵဝ်းဢၼ်လႅင်းလႅင်း ဝႃႈၸိူင်ႉၼႆ ငဝ်းမၼ်းဝႃႈ သၢႆႁိူဝ်ႈလႅင်းမၼ်း ဝႃႈၸိူင်ႉၼႆ မၼ်းတေတွၵ်ႇမႃး ၶဝ်ႈမႃးၼႂ်းမၢၼ်ႇၶႃႈၼႃႈ။ လွင်ႈ ၼႃႇၼူဝ်ႇ AR ၶူဝ်းတိင်း ဝႃႈၸိူင်ႉၼႆ မၼ်းတေၸွႆႈၼႂ်းလွင်ႈၼၼ်ႉၶႃႈၼႃႈ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇမႃးတူၺ်းထႅင်ႈ တီႈဢၼ်တေၵဵဝ်ႇၶွင်ႈၵၼ်တင်း ဢႅပ်ႉသတွပ်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ ဢႅပ်ႉသတွပ်ႉၼႆႉ မၼ်းတေယူႇၼႂ်းလဵၼ်းၵူႈဢၼ်ဢၼ်ၶႃႈၼႃႈ။ ဢႅပ်ႉၵႂၢင်ႈ ႁႂ်ႈဢႅပ်ႉၵႅပ်ႈၼၼ်ႉ ယူႇတီႈလဵၼ်းလုၵ်ႈလႂ်လုၵ်ႈၼၼ်ႉၵူၺ်းၶႃႈၼႃႈ။ ဢၼ်တႃႇတေပဵၼ်မႃး ဢႅပ်ႉသတွပ်ႉ ၶဝ်တေႁွင်ႉဝႃႈ ပလဵတ်ႉ ၼႆၶႃႈၼႃႈ။ မၼ်းတေပဵၼ်ၶိူင်ႈသီႇဢၼ်ဢၼ် မႃးႁူမ်ႈၵၼ်လၢႆလၢႆဢၼ် ယဝ်ႉၵေႃႈႁဵတ်းပဵၼ် ဢႅပ်ႉသတွပ်ႉၶႃႈၼႃႈ။ ႁဝ်းတေလႆႈႁၼ်ပဵၼ်ၸိူင်ႉၼႆၶႃႈၼႃႈ။ ၸိူင်ႉၼႆ ၶဝ်ႁွင်ႉဝႃႈ ပလဵတ်ႉ ၼႆၶႃႈၼႃႈ။ ၸိူင်ႉၼႆ သင်ဝႃႈမၼ်းၼမ်ၵႃႈၵေႃႈ လွင်ႈဝဝ်းလင်မၼ်း ယိင်ႈၶႅၼ်းတေႁၢင်ႈလီၶႃႈၼႃႈ။ ပေႃးဝႃႈႁဝ်းထၢႆႇၶႅပ်းႁၢင်ႈ ပေႃးၼႆ ယဝ်ႉၵေႃႈမီးၾႆးလဵၵ်ႉလဵၵ်ႉလွၵ်ႉလွၵ်ႉ ယူႇတၢင်းလင်ႁဝ်း ပေႃးၼႆ မၼ်းၵေႃႈတေဝဝ်းလင် ယဝ်ႉၵေႃႈၾႆးဢၼ်ၼၼ်ႉၵေႃႈ မၼ်းယိင်ႈၶႅၼ်းတေမူၼ်းႁၢင်ႈလီၶႃႈၼႃႈ။ သင်ဝႃႈ ပလဵတ်ႉမၼ်းဢေႇ ပေႃးၼႆ လွင်ႈဝဝ်းလင် လွင်ႈမူၼ်းမၼ်းၵေႃႈ မၼ်းတေဢမ်ႇပေႃးႁၢင်ႈလီၵႃႈၶႃႈၼႃႈ။ ယွၼ်ႉၼၼ် လွင်ႈပလဵတ်ႉၼႂ်းလဵၼ်းလုၵ်ႈၼႆႉၼႆႉ တင်းၼမ်မၼ်းၵေႃႈတေမီး 11 ဢၼ်ၶႃႈၼႃႈ။ ၵမ်းၼႆႉ ႁဝ်းမႃးတူၺ်းၽၢႆႇၼွၵ်ႈမၼ်းၶႃႈၼႃႈ။ လဵၼ်းလုၵ်ႈၼႆႉ တေပဵၼ်လဵၼ်းဢႅပ်ႉတၢႆၶႃႈၼႃႈ။ ယဝ်ႉၵေႃႈတေပဵၼ်လဵၼ်းၸၢၼ်ႈ ပရူဝ်ႇၾႅတ်ႉသျိၼ်ႇၼႄႇ ၶဝ်ၸႂ်ႉၶႃႈၼႃႈ။ ပေႃးဝႃႈလွင်ႈၽၢႆႇၼွၵ်ႈလဵၼ်းလုၵ်ႈၼႆႉ တၢင်းၶၢင်ႈမၼ်းၼႆႉ ႁဝ်းတေလႆႈႁၼ်မီးမွၵ်ႈသီႇတုမ်ႇၼႆႉၶႃႈၼႃႈ။ လဵၼ်းလုၵ်ႈၼႆႉ တေမီးတုမ်ႇ AF MF ၶႃႈၼႃႈ။ MF ၵေႃႈ မႅၼ်ႇၼူဝ်ႇၾူဝ်းၵတ်ႉၼၼ်ႉၶႃႈၼႃႈ။ ယဝ်ႉၵေႃႈ AF ၵေႃႈပဵၼ် ဢေႃႇတူဝ်ႇၾူဝ်းၵတ်ႉၼၼ်ႉၶႃႈၼႃႈ။ ယဝ်ႉၵေႃႈ တၢင်းတႂ်ႈ AF MF ၼႆႉ မၼ်းတေတႅမ်ႈဝႆႉလွင်ႈ ၾူး ယဝ်ႉၵေႃႈပဵၼ်ႁၢင်ႈတူဝ်ပႅတ်ႇၼွၼ်းဝႆႉၶႃႈၼႃႈ။ ပေႃးဝႃႈႁဝ်းသႂ်ႇဝႆႉၾူးၵေႃႈ လွင်ႈဢေႃႇတူဝ်ႇၾူဝ်းၵတ်ႉႁဝ်း မၼ်းတေႁဵတ်းၵၢၼ်လႆႈၸွမ်းၼင်ႇမၼ်းၶႂ်ႈပဵၼ်ၼၼ်ႉၶႃႈၼႃႈ။ ၵူၺ်းၵႃႈ ပေႃးဝႃႈႁဝ်းသႂ်ႇၵႂႃႇတၢင်းဢၼ်ပဵၼ်ႁၢင်ႈတူဝ်ပႅတ်ႇၼွၼ်းဝႆႉ ယဝ်ႉၵေႃႈပဵၼ်တူဝ်သၢမ် M ၼႆႉ မၼ်းတေပဵၼ်လွင်ႈၾူဝ်းၵတ်ႉမၼ်းၶႃႈၼႃႈ။ မၼ်းတေဢမ်ႇၾူဝ်းၵတ်ႉလႆႈၸမ်ၵႃႈၶႃႈၼႃႈ။ ယွၼ်ႉပိူဝ်ႈဝႃႈ ၶဝ်တေဝႃႈမီးမၵ်းမၼ်ႈဝႆႉ ယႃႇႁႂ်ႈမၼ်းၸမ်ၼႃႇပူၼ်ႉ မၼ်းတေပဵၼ်ၸိူင်ႉၼၼ်ၶႃႈၼႃႈ။ တီႈၾူးလႄႈတင်း ဢိၼ်ႇၾိၼီႇတီႇၼႆႉ မၼ်းတေၵဵဝ်ႇၵပ်းလူၺ်ႈလွင်ႈတုမ်ႇ AF MF ၼႆႉၵူၺ်းၶႃႈၼႃႈ။ ႁဝ်းသိုပ်ႇမႃးတူၺ်းထႅင်ႈတၢင်းတႂ်ႈမၼ်းၼႆႉၶႃႈၼႃႈ။ တၢင်းတႂ်ႈမၼ်းၼႆႉတေပဵၼ် ႁဝ်းတေလႆႈႁၼ်မၼ်းတႅမ်ႈဝႆႉဝႃႈ Optical Steady Shot ၼႆၶႃႈၼႃႈ။ ပေႃးတေလၢတ်ႈသိုဝ်ႈသိုဝ်ႈၵေႃႈ တေပဵၼ်ဢၼ်လူတ်းယွမ်းလွင်ႈသၼ်ႇဝႆၼႂ်းလဵၼ်းမၼ်းၶႃႈၼႃႈ။ သင်ဝႃႈမၼ်းၼၵ်းပေႃးတၼ်းမႃး ယဝ်ႉၵေႃႈ ဢမ်ႇမီးဢၼ်လူတ်းယွမ်းလွင်ႈသၼ်ႇဝႆၼႂ်းလဵၼ်းမၼ်းပေႃးၼႆ ပေႃးဝႃႈႁဝ်းထၢႆႇမႃးပေႃးၼႆ မၼ်းတေသၼ်ႇ မၼ်းတေဝႆၶႃႈၼႃႈ။ မၼ်းတေသၼ်ႇဝႆႁႅင်း။ ပေႃးဝႃႈႁဝ်းတေထၢႆႇၵေႃႈ ႁဝ်းပိုတ်ႇဝႆႉတႃႇသေႇၶႃႈၼႃႈ ၼင်ႇႁိုဝ် ၶႅပ်းႁၢင်ႈဢၼ်ႁဝ်းတေလႆႈမႃးၵေႃႈ မၼ်းတေၸႅင်ႈၼၼ်ႉၶႃႈၼႃႈ။ ယဝ်ႉၵေႃႈ တၢင်းတႂ်ႈၼႆႉ မၼ်းတေၵွင်ႉသၢၼ်ၵၼ်လွင်ႈဢၼ်လူတ်းယွမ်းလွင်ႈသၼ်ႇဝႆ ဢၼ်ဝႃႈမႃးမိူဝ်ႈၵႆႈၼၼ်ႉၶႃႈၼႃႈ။ ပေႃးဝႃႈႁဝ်းတေထၢႆႇယူဝ်းယူဝ်းဝႃႈၸိူင်ႉၼႆ ဢမ်ႇပေႃးဢဝ်ၵိူင်းၵႂႃႇၵိူင်းမႃးၸိူင်ႉၼႆၵႃႈႁိုဝ်ပေႃးၼႆ ႁဝ်းၵေႃႈၶၢႆႉၵႂႃႇတၢင်းသၢႆႉၶႃႈၼႃႈ။ ၵူၺ်းၵႃႈ ပေႃးဝႃႈႁဝ်းတေဢဝ်ၵွင်ႈဝၢႆႇၵႂႃႇဝၢႆႇမႃးတၢင်းသၢႆႉတၢင်းၶႂႃပေႃးၼႆ ႁဝ်းၵေႃႈတဵၵ်းၶၢႆႉၵႂႃႇၽၢႆႇၶႂႃၶႃႈၼႃႈ။ ၵမ်းၼႆႉ ဢၼ်ပဵၼ်တီႈၼႆႈၼႆႉ ဢၼ်ၼႆႉၶဝ်တေႁွင်ႉဝႃႈ removable tripod ၼႆၶႃႈၼႃႈ။ ယွၼ်ႉပိူဝ်ႈဝႃႈ လဵၼ်းမၼ်းၼၵ်းၼၼ်ႉၶႃႈၼႃႈ တီႈတႄႉမၼ်းတေမီးဢၼ်တမ်းဝႆႉထႅင်ႈဢၼ်ၶႃႈၼႃႈ။ ႁဝ်းတေတမ်းလႆႈႁဵတ်းၼႆၶႃႈၼႃႈ။ ၵူၺ်းၵႃႈ ဢၼ်ၼၼ်ႉၶႃႈဢဝ်ဢွၵ်ႇၵႂႃႇပႅတ်ႈယဝ်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ လဵၼ်းၼႆႉပဵၼ်လဵၼ်းဢူၺ်းၵေႃႉၶႃႈၼႃႈ ဢမ်ႇၸႂ်ႈလဵၼ်းၶႃႈ ၶႃႈႁိမ်မႃးၸႂ်ႉတူၺ်းၶႃႈၼႃႈ။ သင်ဝႃႈႁဝ်းတေဢဝ်ၵႂႃႇၸႂ်ႉၸွမ်းၶႃတင်ႈၵွင်ႈထၢႆႇဝႃႈၸိူင်ႉၼၼ် ႁဝ်းၵေႃႈဢဝ်မႃးသႂ်ႇတီႈၼႆႈၶႃႈၼႃႈ။ ယွၼ်ႉပိူဝ်ႈဝႃႈ သင်ဝႃႈႁဝ်းဢဝ်ၶႃတင်ႈၵွင်ႈၵႂႃႇၸပ်းသႂ်ႇတီႈၵွင်ႈထၢႆႇပေႃးၼႆ လဵၼ်းမၼ်းၼၵ်း ယွၼ်ႉၼၼ် မၼ်းတေမီးၽွၼ်းႁၢႆႉ တီႈမဝ်းၵွင်ႈထၢႆႇၶႃႈၼႃႈ။ တီႈမဝ်းမၼ်းတေၸၢင်ႈႁၵ်းလူင်းၵႂႃႇၵေႃႈ ၸၢင်ႈပဵၼ်လႆႈၶႃႈၼႃႈ။ ယဝ်ႉၵေႃႈ ဢၼ်ပုမ်ပုမ်ႁိမ်းၶၢင်ႈၼႆႉ ပဵၼ်တီႈဢၼ်ၶၢႆႉၵႂႃႇၶၢႆႉမႃးၶႃႈၼႃႈ။ ပေႃးဝႃႈႁဝ်းပၼ်ႇၵႂႃႇတၢင်းသၢႆႉတၢင်းၶႂႃပေႃးၼႆၵေႃႈ ဢၼ်ၼႆႉႁဝ်းၵေႃႈတေၶၢႆႉၵႂႃႇၶၢႆႉမႃးလႆႈၼၼ်ႉၶႃႈၼႃႈ။ ယွၼ်ႉၼၼ် ဢၼ်ၼႆႉၵေႃႈတေမီးၽွၼ်းလီၽွၼ်းႁၢႆႉ လွင်ႈၸႂ်ႉၵၢၼ်ႁဝ်းၶႃႈၼႃႈ။ ပေႃးမႃးထႅင်ႈတီႈတၢင်းၼိူဝ်ၼႆႉ ဢၼ်ၼႆႉၵေႃႈတေပဵၼ်တီႈ ၾူဝ်းၵႄႇလိင်းမၼ်းၶႃႈၼႃႈ။ ပေႃးတေလၢတ်ႈသိုဝ်ႈသိုဝ်ႈၵေႃႈ တၢင်းၸမ်တၢင်းၵႆလဵၼ်းမၼ်းၼၼ်ႉၶႃႈၼႃႈ။ မၼ်းတေမီးဝႆႉ 70၊ 100၊ 135 ယဝ်ႉၵေႃႈ 200 ၶႃႈၼႃႈ။ ယဝ်ႉၵေႃႈ လႅၼ်းလုၵ်ႈၼႆႉ တေပဵၼ် ဢိၼ်ႇထိူဝ်ႇၼႄႇၸုမ်းၼႆၶႃႈၼႃႇ။ မၼ်းတေမီးလွင်ႈၸုမ်းၶဝ်ႈၸုမ်းဢွၵ်ႇ ၼႂ်းတူဝ်လႅၼ်းမၼ်းၵူၺ်းၶႃႈၼႃႇ။ မၼ်းတေႁၼ်ဢွၵ်ႇမႃးတၢင်းၼွၵ်ႈၶႃႈၼႃႇ။ ႁဝ်းတေလႆႈႁၼ် ပေႃးဝႃႈပၼ်ႇၵႂႃႇပၼ်ႇမႃးၸိူင်ႉၼႆ ႁဝ်းတေႁၼ်လႅၼ်းမၼ်းတူင်ႉၼိုင်ၶႃႈၼႃႇ။ ၸိူင်ႉၼႆ ၶဝ်ႁွင်ႉဝႃႈ ဢိၼ်ႇထိူဝ်ႇၼႄႇၸုမ်းၼႆၶႃႈၼႃႇ။ မၼ်းတေမီးၽွၼ်းလီမိူဝ်ႈ ပေႃးဝႃႈႁဝ်းၸၼ်ၶဝ်ႈၸၼ်ဢွၵ်ႇပေႃးၼႆ ၼမ်ႉၼၵ်းမၼ်းၵေႃႈ တေတိုၵ်ႉယူႇတီႈၵဝ်ႇၶႃႈၼႃႇ။ ယွၼ်ႉပိူဝ်ႈဝႃႈ သင်ဝႃႈမၼ်းဢမ်ႇၸႂ်ႈ ဢိၼ်ႇထိူဝ်ႇၼႄႇၸုမ်းပေႃးၼႆ ပေႃးဝႃႈႁဝ်းၸၼ်ၵႂႃႇပေႃးၼႆ လႅၼ်းမၼ်းတေဢွၵ်ႇ ပေႃးဝႃႈလႅၼ်းမၼ်းဢွၵ်ႇပေႃးၼႆ မၼ်းတေၵႂႃႇၼၵ်းတၢင်းၼႃႈ ယဝ်ႉၵေႃႈ လႅၼ်းမၼ်းတေႁိုင်ႁိုင်ၵိူင်းၵိူင်းၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ မိူၼ်ၸိူင်ႉၼင်ႇ လႅၼ်းလုၵ်ႈၼႆႉၶႃႈၼႃႇ။ လႅၼ်းလုၵ်ႈၼႆႉ ႁဝ်းတေလႆႈႁၼ်ဝႃႈပဵၼ် ဢႅၵ်ႉသထိူဝ်ႇၼႄႇၸုမ်းၼႆၶႃႈၼႃႇ။ ၸုမ်းၽၢႆႇၼွၵ်ႈၼၼ်ႉၶႃႈၼႃႇ။ ၸုမ်းၽၢႆႇၼွၵ်ႈၵေႃႈ တေပဵၼ်ၸိူင်ႉၼႆၶႃႈၼႃႇ။ ႁဝ်းတေလႆႈႁၼ်လႅၼ်းပဵၼ်ဢွၵ်ႇမႃးၸိူင်ႉၼႆၶႃႈၼႃႇ။ လႅၼ်းပဵၼ်ဢွၵ်ႇမႃးၸိူင်ႉၼႆၼႆႉ ပေႃးဝႃႈႁဝ်းၸၼ်ဢဝ်လူင်းပေႃးၼႆ လႅၼ်းမၼ်းတေၵႆႉယိုတ်ႈၶိုၼ်ႈယိုတ်ႈလူင်းၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းၸၼ်ၵႂႃႇၵႆပေႃးၼႆ ပေႃးဝႃႈမၼ်းဢွၵ်ႇမႃးၸိူင်ႉၼႆ ၾုၼ်ႇမၼ်းတေၶဝ်ႈၸွမ်းႁိမ်းႁွမ်းႁိမ်းႁူးၼႆႉၶႃႈၼႃႇ။ ယွၼ်ႉၼၼ် ပေႃးဝႃႈပဵၼ်လႅၼ်းၸိူင်ႉၼႆၵေႃႈ မၼ်းတေမီးၽွၼ်းႁၢႆႉမိူဝ်ႈၼၼ်ႉၶႃႈၼႃႇ။ လိူဝ်သေဝႃႈ မၼ်းတေပွတ်းဢိတ်းၶႃႈၼႃႇ ပေႃးဝႃႈပဵၼ်လႅၼ်းၸိူင်ႉၼႆ။ ၵူၺ်းၵႃႈ ပေႃးပဵၼ်လႅၼ်းၸိူင်ႉၼႆ မၼ်းတေမီးႁူးတီႈမုၼ်ႈၸၢင်ႈၶဝ်ႈလႆႈၶႃႈၼႃႇ။ လိူဝ်သေဝႃႈ မၼ်းဢမ်ႇတေယၢဝ်းၼၼ်ႉၶႃႈၼႃႇ။ ယဝ်ႉၵေႃႈ မၼ်းတေၼၵ်းဢိတ်းၶႃႈၼႃႇ။ ပေႃးဝႃႈၶိုၼ်ႈမႃးထႅင်ႈၵေႃႈ တီႈထႅဝ်ၶၢဝ်ၶၢဝ်ၼႆႉၵေႃႈ တေမီးပဵၼ်သၢမ်တုမ်ႇ ႁွပ်ႈတူဝ်လႅၼ်းဝႆႉၶႃႈၼႃႇ။ ဢၼ်ၼႆႉတေပဵၼ်တုမ်ႇ ၶတ်ႉသတမ်ႇၶႃႈၼႃႇ။ ၶတ်ႉသတမ်ႇၼႆႉ သင်ဝႃႈႁဝ်းၶႂ်ႈတင်ႈဝႆႉပဵၼ် သပိတ်ႉသျၢတ်ႉတိူဝ်ႇမၼ်းဝႃႈ ဢႅပ်ႉသတွပ်ႉမၼ်းဝႃႈ ၸိူင်ႉၼႆ ႁဝ်းၵေႃႈမႃးတင်ႈလႆႈတီႈၼႆႈၶႃႈၼႃႇ။ ၸွမ်းၼင်ႇၶႃႈယၢမ်ႈႁၼ်တႄႉ တေဢမ်ႇမီးၽႂ်တင်ႈဝႆႉၶႃႈၼႃႇ။ ပိူၼ်ႈတေပႅတ်ႈဝႆႉၸိူင်ႉၼၼ်ၵူၺ်းၶႃႈၼႃႇ။ ပေႃးဝႃႈတီႈဢၼ်တၢင်းၼိူဝ်ၼႆႉၵေႃႈ တေပဵၼ်တီႈ မႅၼ်ႇၼူဝ်ႇၾူဝ်းၵတ်ႉမၼ်းၶႃႈၼႃႇ။ သင်ဝႃႈႁဝ်းပိုတ်ႇၵႂႃႇပဵၼ် မႅၼ်ႇၼူဝ်ႇၾူဝ်းၵတ်ႉပေႃးၼႆ ႁဝ်းၵေႃႈတေလႆႈမႃးပၼ်ႇႁႃ ၾူဝ်းၵတ်ႉမၼ်းတီႈၼႆႈၶႃႈၼႃႇ။ ယဝ်ႉၵေႃႈ တီႈႁိမ်းပၢႆလႅၼ်းၼႆႉ မၼ်းတေတႅမ်ႈဝႆႉ ၼႃႈလႅၼ်းၾိလ်ႇတိူဝ်ႇမၼ်းၶႃႈၼႃႇ ပဵၼ် 77 မီႇလီႇမီႇတိူဝ်ႇၶႃႈၼႃႇ။ ယဝ်ႉၵေႃႈ တီႈ 0.96 ၼႆႉ ဢၼ်ၼႆႉတေပဵၼ်တီႈတၢင်းၸမ်လႅၼ်း ဢၼ်လႅၼ်းမၼ်းတေၾူဝ်းၵတ်ႉၶႃႈၼႃႇ။ ပေႃးဝႃႈႁဝ်းထၢႆႇပေႃးၼႆ ပေႃးဝႃႈႁဝ်းဢဝ်သႂ်ႇမႅၼ်ႇၼူဝ်ႇဝႆႉႁႂ်ႈၼႆ ယဝ်ႉၵေႃႈထၢႆႇပေႃးၼႆ မၼ်းတေဢမ်ႇၶဝ်ႈၸမ်လႆႈၵႃႈၶႃႈၼႃႇ။ တီႈဢေႇသုတ်းၵေႃႈ မွၵ်ႈဝၢႆးၼႆႉၶႃႈၼႃႇ ၸွမ်းၼင်ႇၶႃႈၸၢမ်းၸႂ်ႉတူၺ်းတႄႉ။ ယွၼ်ႉၼၼ် ပေႃးဝႃႈတူဝ်ၵႃႈၼၼ်ႉမၼ်းဢေႇၵေႃႈ လႆႈဝႃႈမၼ်းတေၾူဝ်းၵတ်ႉၸမ်ၼၼ်ႉၶႃႈၼႃႇ။ ယဝ်ႉၵေႃႈ ပေႃးဝႃႈပဵၼ်လွင်ႈၼမ်ႉၼၵ်းလႅၼ်းလုၵ်ႈၼႆႉပေႃးၼႆ မၼ်းတေယူႇတီႈ 1480 ၵရႅမ်ႇၼႆၶႃႈၼႃႇ။ 1 ၵီႇလူဝ်ႇ 480 ၵရႅမ်ႇၶႃႈၼႃႇ။ ၶႂ်ႈဝႃႈၼၵ်းဝႆႉၶႃႈၼႃႇ။ ၸွမ်းၼင်ႇၶႃႈၸၢမ်းၸႂ်ႉတူၺ်းတႄႉ ၶႂ်ႈတၢၼ်ႇၼူတ်ႉပုၵ်ႉ ၼၼ်ႉၵေႃႈ မႅၵ်ႉပုၵ်ႉ ၼိုင်ႈဢၼ်ၶႃႈၼႃႇ။ ၼၼ်ႉၵေႃႈ တေၼၵ်းလိူဝ်ၼၼ်ႉၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ ၸွမ်းၼင်ႇၶႃႈၸၢမ်းၸႂ်ႉတူၺ်း ပေႃးဝႃႈပဵၼ်လွင်ႈၽၢႆႇၼွၵ်ႈၽၢႆႇၼႂ်းမၼ်းတႄႉ တင်းမူတ်းတေမီးမွၵ်ႈၵႃႈၼႆႉၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်း ၶေႃႈလီလႄႈ ၶေႃႈယုပ်ႈယွမ်းၶႃႈၼႃႇ။ ယဝ်ႉၵေႃႈ ၶႃႈတေလၢတ်ႈပႃး လွင်ႈဢၼ်တူဝ်ထူပ်းၶႃႈ ၶႃႈၸႂ်ႉလႅၼ်းလုၵ်ႈၼႆႉမႃးၶႃႈၼႃႇ။ ၸွမ်းၼင်ႇႁဝ်းလႆႈႁူႉၶႃႈၼႃႇ လႅၼ်းလုၵ်ႈၼႆႉ တေပဵၼ်လႅၼ်းဢႅပ်ႉတၢႆၶႃႈၼႃႇ။ ပဵၼ်သမ်ႉဝႃႈ ႁဝ်းယူႇတီႈ 70 ဢမ်ႇၼၼ်ၵေႃႈ 100၊ 135 ယဝ်ႉၵေႃႈ 200 ဝႃႈၸိူင်ႉၼၼ် ဢႅပ်ႉသတွပ်ႉမၼ်းၵေႃႈ တိုၵ်ႉတေယူႇတီႈ 2.8 တႃႇသေႇၶႃႈၼႃႇ။ မၼ်းတေမီးၽွၼ်းလီ မိူဝ်ႈႁဝ်းထၢႆႇႁၢင်ႈၵူၼ်းၶႃႈၼႃႇ။ ယဝ်ႉၵေႃႈ လွင်ႈဝဝ်းလင် ဝႃႈၸိူင်ႉၼႆ မၼ်းတေႁဵတ်းလႆႈလီၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၶေႃႈလီမၼ်းထႅင်ႈၶေႃႈၼိုင်ႈၶႃႈၼႃႇ။ ၶေႃႈလီမၼ်းထႅင်ႈၶေႃႈတေႃႇမႃးၵေႃႈ တေပဵၼ်လွင်ႈ ဢၼ်ပဵၼ် ဢိၼ်ႇထိူဝ်ႇၼႄႇၸုမ်းၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ သင်ဝႃႈမၼ်းၸုမ်းၽၢႆႇၼႂ်းလႅၼ်းမၼ်းပေႃးၼႆ ႁဝ်းတေဢမ်ႇတၢပ်ႈလႆႈသတိ လွင်ႈၾုၼ်ႇၶဝ်ႈမႃးၼႂ်းလႅၼ်းမၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ လႅၼ်းမၢင်လုၵ်ႈၼႆႉ သင်ဝႃႈမီးၾုၼ်ႇၶဝ်ႈဝႃႈတၢင်းၼႂ်းပေႃးၼႆ မၼ်းတေမီးၽွၼ်းႁၢႆႉ လွင်ႈၶႅပ်းႁၢင်ႈႁဝ်းၶႃႈၼႃႇ။ ၶႅပ်းႁၢင်ႈႁဝ်းၵေႃႈ တေမီးမဵတ်ႉၾုၼ်ႇ ၸွမ်းၼင်ႇမဵတ်ႉၾုၼ်ႇၶဝ်ႈၵႂႃႇၼႂ်းလႅၼ်းမၼ်းၼၼ်ႉၶႃႈၼႃႇ။ သင်ဝႃႈၶဝ်ႈၵႂႃႇၼမ်ဝႃႈၸိူင်ႉၼႆၵေႃႈ ၼႂ်းၶႅပ်းႁၢင်ႈႁဝ်းၵေႃႈ မၼ်းတေဢမ်ႇပေႃးလီတူၺ်းၼၼ်ႉၶႃႈၼႃႇ။ ၶႃႈယႃႇတေလိုမ်းလၢတ်ႈလွင်ႈ လႅၼ်းလုၵ်ႈၼႆႉ မၼ်းတေမီး ဝႅတ်ႉတႃႇသီးလ် ၼႆၶႃႈၼႃႇ။ တၢင်းတႂ်ႈမၼ်းၵေႃႈ တေပဵၼ်လွင်ႈၶၢမ်ႇၾုၼ်ႇ ၶၢမ်ႇၾူၼ် ဝႃႈၸိူင်ႉၼၼ်ၶႃႈၼႃႇ။ ဢမ်ႇၸႂ်ႈဝႃႈ ဢဝ်ၵႂႃႇတၢၵ်ႇၾူၼ်ႁႂ်ႈၼႆ ႁႂ်ႈမၼ်းၶၢမ်ႇ ၸႂ်ႈၶႃႈၼႃႇ။ မၼ်းတေၶၢမ်ႇလွင်ႈ သင်ဝႃႈၼမ်ႉတူၵ်းသႂ်ႇဢိတ်းဢွတ်း ဝႃႈၸိူင်ႉၼႆ ၼၼ်ႉၵေႃႈ ၾုၼ်ႇၶဝ်ႈမႃးဢိတ်းဢွတ်း ဝႃႈၸိူင်ႉၼႆ မၼ်းတေႁႄႉၵင်ႈလွင်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ မၼ်းတေမီးဢၼ်လူတ်းယွမ်းလွင်ႈသၼ်ႇဝႆၼႂ်းလႅၼ်းၶႃႈၼႃႇ။ ယွၼ်ႉၼၼ် ၸိူဝ်းလၢတ်ႈမႃးၼႆႉၵေႃႈ တေပဵၼ်ၶေႃႈလီမၼ်းၶႃႈၼႃႇ။ ယဝ်ႉၵေႃႈ ၸွမ်းၼင်ႇၶႃႈၸၢမ်းဢဝ်ၵႂႃႇထၢႆႇတႄႉ လႆႈဝႃႈလီၵူႈမဵဝ်းၶႃႈၼႃႇ။ လွင်ႈဢေႃႇတူဝ်ႇၾူဝ်းၵတ်ႉမၼ်းၵေႃႈလီ ယဝ်ႉၵေႃႈ လွင်ႈဝဝ်းလင်မၼ်း ဝႃႈၸိူင်ႉၼႆၵေႃႈ ဝဝ်းလႆႈလီၶႃႈၼႃႇ။ ယဝ်ႉၵေႃႈ သင်ဝႃႈႁဝ်းၵႂႃႇၸႂ်ႉၸွမ်းၵွင်ႈထၢႆႇၸၢၼ်ႈ ပဵၼ်ၾူးၾရဵမ်း ဝႃႈၸိူင်ႉၼၼ်ၵေႃႈ မၼ်းယိင်ႈၶႅၼ်းတေဝဝ်းလႆႈလီၼၼ်ႉၶႃႈၼႃႇ။ ၶေႃႈလီမၼ်းတင်းမူတ်းၵေႃႈ တေမီးလွင်ႈၸိူင်ႉၼၼ်ၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်းၶေႃႈယုပ်ႈယွမ်းမၼ်းၶႃႈၼႃႇ။ ၶေႃႈယုပ်ႈယွမ်းမၼ်း ၸွမ်းၼင်ႇၶႃႈၸႂ်ႉတူၺ်းတႄႉ တေမီးၶေႃႈၼိုင်ႈၶႃႈၼႃႇ။ ယဝ်ႉၵေႃႈ လႆႈဝႃႈပဵၼ်ပၼ်ႁႃယႂ်ႇဢၼ်ၼိုင်ႈၶႃႈၼႃႇ။ ၼၼ်ႉၵေႃႈ တေပဵၼ်လွင်ႈၼမ်ႉၼၵ်းမၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ၼမ်ႉၼၵ်းမၼ်းၶႂ်ႈတူၵ်းမွၵ်ႈ 1 ၵီႇလူဝ်ႇၶိုင်ႈၼႆၶႃႈၼႃႇ။ ပေႃးတေတႅၵ်ႈၵၼ်တင်း မၢင်ၸိူဝ်ႉမၢင်လွင်ႈၵေႃႈ မၼ်းတေၶႂ်ႈတၢၼ်ႇၶွမ်ႇပိဝ်ႇတိူဝ်ႇၶိူင်ႈၼိုင်ႈၶႃႈၼႃႇ ၶႂ်ႈမွၵ်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ ပႆႇသႂ်ႇၸွမ်းၵွင်ႈထၢႆႇၵွၼ်ႇၶႃႈၼႃႇ။ သင်ဝႃႈသႂ်ႇၸွမ်းၵွင်ႈထၢႆႇၼႆ ၼိုင်ႈၶႅၼ်းတေၼၵ်းၶိုၼ်ႈထႅင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ တီႈၵွင်ႈထၢႆႇမၼ်းၵေႃႈ တေမီးပႃးၼမ်ႉၼၵ်းၼၼ်ႉၶႃႈၼႃႇ။ ယွၼ်ႉၼၼ်ၼႃႇ သင်ဝႃႈမၼ်းၼၵ်းပေႃးၼႆ တႃႇတေဢဝ်ၵႂႃႇတၢင်းလႂ်သေဢမ်ႇဝႃႈ မၼ်းၵေႃႈတေဢဝ်ၵႂႃႇယၢပ်ႇၶႃႈၼႃႇ။ ပေႃးဝႃႈတေဢဝ်ၵႂႃႇလႄႇဝႃႈ ဢဝ်ၵႂႃႇထၢႆႇၶႅပ်းႁၢင်ႈလဵၼ်ႈလဵၼ်ႈလေႃႈလေႃႈဝႃႈၸိူင်ႉၼၼ် မၼ်းတေၶၢၼ်ၸႂ်ဢိတ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈမၼ်းၼၵ်း ယွၼ်ႉၼၼ် ဢၼ်ၼႆႉတေပဵၼ်ၶေႃႈယုပ်ႈယွမ်းမၼ်းၶႃႈၼႃႇ။ ယဝ်ႉၵေႃႈ ပေႃးဝႃႈပဵၼ်လွင်ႈလဵၼ်းၾလႄးဝႃႈၸိူင်ႉၼႆ လွင်ႈငဝ်းတွၵ်ႇမၼ်းဝႃႈၸိူင်ႉၼၼ် ၸွမ်းၼင်ႇၶႃႈၸၢမ်းၸႂ်ႉတူၺ်းတႄႉ လႆႈဝႃႈမီးၶႃႈၼႃႇ။ လႄႈသေဝႃႈ မၼ်းပေႃးႁၢင်ႈႁၢႆႉၵႂႃႇၶႃႈၼႃႇ။ သင်ဝႃႈႁဝ်းဢမ်ႇထၢႆႇၸူးတီႈလႅင်းႁႅင်းၼႃႇပူၼ်ႉ မၼ်းၵေႃႈတေဢမ်ႇပေႃးႁၼ်ၶႃႈၼႃႇ လွင်ႈၼၼ်ႉ။ ၵမ်းၼႆႉ ပေႃးဝႃႈတေလၢတ်ႈလွင်ႈတၢင်းႁၼ်ထိုင်ၶႃႈတႄႉ ပေႃးၼႆ သင်ဝႃႈဢူၺ်းၵေႃႉၶဝ်တေသိုဝ်ႉလဵၼ်းလုၵ်ႈၼႆႉ တႃႇၵႂႃႇထၢႆႇလဵၼ်ႈထၢႆႇလေႃႈ ပေႃးၼႆ ၶႃႈတေဢမ်ႇပေႃးပၼ်တၢင်းႁၼ်ထိုင်ႁႂ်ႈသိုဝ်ႉၵႂႃႇၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵႃႈၶၼ်မၼ်းၵေႃႈတေၶႂ်ႈသုင်ဝႆႉၶႃႈၼႃႇ။ ပေႃးဝႃႈပဵၼ်ဢၼ်မႂ်ႇမႂ်ႇမၼ်း ပေႃးၼႆ ၶႂ်ႈတူၵ်းယူႇမွၵ်ႈ 60,000 ပၢႆငိုၼ်းထႆးၼႆႉၶႃႈၼႃႇ။ ၵူၺ်းၵႃႈ ပေႃးဝႃႈပဵၼ်မိုဝ်းသွင်မၼ်း ပေႃးၼႆ တေယူႇမွၵ်ႈ 35,000 တေႃႇထိုင် 40,000 ငိုၼ်းထႆးၼႆႉၶႃႈၼႃႇ။ မၼ်းတေတူၵ်းမွၵ်ႈၵႃႈၼႆႉ။ ၵူၺ်းၵႃႈ သင်ဝႃႈဢူၺ်းၵေႃႉၶဝ်တေသိုဝ်ႉၵႂႃႇထၢႆႇၶႅပ်းႁၢင်ႈႁႃၵိၼ်တႄႉတႄႉဝႃႈဝႃႈ ပေႃးၼႆၵေႃႈ ၶႃႈပၼ်တၢင်းႁၼ်ထိုင်ထုၵ်ႇလႆႈသိုဝ်ႉယူႇၶႃႈၼႃႇ။ သင်ဝႃႈပေႉလႆႈၼမ်ႉၼၵ်းတႄႉၶႃႈၼႃႇ။ ယဝ်ႉၵေႃႈ သင်ဝႃႈဢူၺ်းၵေႃႉၶဝ်တေသိုဝ်ႉလဵၼ်းၸိူဝ်းၼႆႉ ယဝ်ႉၵေႃႈ တႃႇဢဝ်ဢွၵ်ႇၵႂႃႇလႄႇဝႃႈၸိူင်ႉၼႆ ၵႂႃႇႁႃလႄႇၼွၵ်ႈမိူင်းဝႃႈ ၵႂႃႇထၢႆႇလဵၼ်းၵႄႇဝႃႈၸိူင်ႉၼၼ် ၶႃႈဢမ်ႇပၼ်တၢင်းႁၼ်ထိုင်ႁႂ်ႈသိုဝ်ႉၸိူဝ်းၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ သင်ဝႃႈႁဝ်းဢဝ်ၵႂႃႇလႄႇ ပေႃးၼႆ လွင်ႈယၢပ်ႇမၼ်းၵေႃႈ တေမီးလွင်ႈၼမ်ႉၼၵ်းၼၼ်ႉၶႃႈၼႃႇ။ ဢဝ်ၵႂႃႇလႆႈသေဝႃႈ ပေႃးဝႃႈမၼ်းၼၵ်း ပေႃးၼႆ ႁဝ်းတေဢမ်ႇပေႃးၶႂ်ႈဢဝ်ၵႂႃႇတၢင်းလႂ်ၵႂႃႇၶႃႈၼႃႇ။ ယွၼ်ႉၼၼ်လႄႈ တွၼ်ႈတႃႇၶႃႈတႄႉ ၶႃႈတေၸႂ်ႉၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶႃႈပဵၼ်ၵူၼ်းဢၼ်လႆႈၸႂ်ၵႂႃႇလႄႇၵေႃႉၼိုင်ႈၶႃႈၼႃႇ။ ယဝ်ႉၵေႃႈ ၵႂႃႇႁႃထၢႆႇၶႅပ်းႁၢင်ႈ တၢင်းတႂ်ႈတၢင်းၼိူဝ်ဝႃႈၸိူင်ႉၼၼ်ၶႃႈၼႃႇ။ ယွၼ်ႉၼၼ်လႄႈ ၶႃႈၸႂ်ႉလဵၼ်းၸိူင်ႉၼႆၶႃႈၼႃႇ။ ပေႃးဝႃႈလွင်ႈၶႂႃႇလီထီႇမၼ်းတႄႉ တေဢမ်ႇလီတၢၼ်ႇၸိူင်ႉၼႆၶႃႈၼႃႇ။ ၵူၺ်းၵႃႈ မၼ်းတေမဝ် ယဝ်ႉၵေႃႈ ဢဝ်ၵႂႃႇလႆႈၵေႃႈငၢႆႈၶႃႈၼႃႇ။ ၵူၺ်းၵႃႈ ပေႃးပဵၼ်ၸိူင်ႉၼႆ လွင်ႈၶႂႃႇလီထီႇၶႅပ်းႁၢင်ႈ ဢၼ်ႁဝ်းတေလႆႈမႃး မၼ်းတေလီၶႃႈၼႃႇ။ ၵူၺ်းၵႃႈ မၼ်းတေလႅၵ်ႈၵၼ်တင်းၼမ်ႉၼၵ်း ဢၼ်ႁဝ်းတေလႆႈမႃးပႃးၶႃႈၼႃႇ။ ယွၼ်ႉၼၼ် သင်ဝႃႈဢူၺ်းၵေႃႉၶဝ်ပဵၼ်ၵူၼ်းဢၼ်လႆႈၸႂ်ထၢႆႇၶႅပ်းႁၢင်ႈ ၵႂႃႇႁႃလႄႇဝႃႈၸိူင်ႉၼၼ် ပေႃးၼႆ ႁႂ်ႈၵႂႃႇႁႃတၢင်းလိူၵ်ႈထႅင်ႈတၢင်းမဵဝ်းၵေႃႈလီၶႃႈၼႃႇ။ ၼၼ်ႉၵေႃႈ သင်ဝႃႈၶႂ်ႈၸႂ်ႉတူၺ်း ပေႃးၼႆ ၵႂႃႇႁႃႁိမ်ပိူၼ်ႈ ယဝ်ႉၵေႃႈ မႃးၸႂ်ႉၸၢမ်းတူၺ်းႁႂ်ႈၵွၼ်ႇၶႃႈၼႃႇ။ ၼၼ်ႉၵေႃႈ ၵႂႃႇႁႃၸၢမ်းယိပ်းတူၺ်းတီႈလၢၼ်ႉမၼ်းၵေႃႈလီၶႃႈၼႃႇ။ ယွၼ်ႉပိူဝ်ႈဝႃႈ တၢင်းလိူၵ်ႈမၼ်းၵေႃႈ တေမီးထႅင်ႈလၢႆလဵၼ်းၶႃႈၼႃႇ။ သင်ဝႃႈၼႂ်း third party ၵေႃႈ တေမီးတင်း သိၵ်ႉမႃႇ ထႅမ်ႇရွၼ်ႇၶႃႈၼႃႇ။ မၼ်းတေမီးတင်းသွင်မဵဝ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ တေပဵၼ် သႅမ်ႇယၢင်း ဝႃႈၸိူင်ႉၼႆၵေႃႈမီးၶႃႈၼႃႇ။ ပေႃးဝႃႈၵႂႃႇၸႂ်ႉၸွမ်းၸိူင်ႉၼၼ် ပေႃးၼႆ ၶဝ်တေဢမ်ႇပေႃးပၼ်ၸႂ်ႉလႆႈတင်းမူတ်းၶႃႈၼႃႇ။ ပေႃးဝႃႈႁဝ်းထၢႆႇဝႆး ဝႃႈၸိူင်ႉၼၼ် လွင်ႈတၢင်းထၢႆႇဝႆးမၼ်းတေလူတ်း မၼ်းတေယွမ်းလူင်းၶိုင်ႈၼိုင်ႈၶႃႈၼႃႇ။ သင်ဝႃႈႁဝ်းၵႂႃႇၸႂ်ႉၸွမ်းလဵၼ်း third party ၶႃႈၼႃႇ။ ပေႃးဝႃႈၼႂ်းထႅမ်ႇရွၼ်ႇ ပေႃးၼႆ လဵၼ်းဢၼ်တေၸႂ်ႉလႆႈမွၵ်ႈမိူၼ်ၼႆၵေႃႈ တေမီးလဵၼ်းလုၵ်ႈၼိုင်ႈၶႃႈၼႃႇ။ ၼၼ်ႉၵေႃႈတေပဵၼ် 70 180 f/2.8 ၶႃႈၼႃႇ။ ယဝ်ႉၵေႃႈ ပေႃးပဵၼ်သိၵ်ႉမႃႇၵေႃႈ ၵႃႈၶၼ်ၵေႃႈ တေၶိုၼ်ႈသုင်မႃးဢိတ်းၼိုင်ႈ။ ဢၼ်ၼၼ်ႉၵေႃႈ တေပဵၼ် 70 200 f/2.8 ၼင်ႇၵဝ်ႇၶႃႈၼႃႇ။ သင်ဝႃႈသူၼ်ၸႂ်ၸိူင်ႉၼၼ်ၵေႃႈ ၸၢမ်းၵႂႃႇၸႂ်ႉတူၺ်း ယဝ်ႉၵေႃႈ ၵႂႃႇႁႃလိူၵ်ႈတူၺ်းၸိူင်ႉၼၼ်ၶႃႈၼႃႇ။ ၵူၺ်းၵႃႈ သင်ဝႃႈလႆႈၸႂ် လွင်ႈတၢင်းလဝ်းလဵၼ်းလုၵ်ႈၼႆႉ ပေႃးၼႆၵေႃႈ ၵႂႃႇႁႃတူၺ်းၸွမ်းလၢၼ်ႉမၼ်း ယဝ်ႉၵေႃႈ ၸင်ႇႁႃသိုဝ်ႉ ၸင်ႇၵွႆႈသိုဝ်ႉမႃးၵေႃႈလီၶႃႈၼႃႇ။ လွင်ႈရီႇဝိဝ်းလဵၼ်းလုၵ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼႃႇ။